ၵေႃႈဝႃႈ မိူဝ်ႈၼႆႉတႄႉ ၵဝ်ၸၢင်ႈၵႂႃႇလႂ်လႃႇ ၸၢႆး ၵဝ်ဝႃႈ ၵဝ်ဢဝ်ၵႂႃႇၵွႆးၸၢင်ႇၶီႈၼႆ ၼႆႉလူး ၵဝ်မွင်းမိူဝ်ႈတၢင်းဝၼ်းၼၼ်ႉ မိူဝ်ႈၵႂႃႇၵၼ်လႂ်လႃႇၼႃႇ။ ႁႂ်ႈ ၵွႆးၵေႃႈ သိုဝ်ႉတီႈဝႃႈ မၼ်းမႃးယဝ်ႉၼႃႇ။ ႁႃဢုမ်ႇမၼ်းမီးၼႃႇလူး။ ၼေႃႈလႄႈ ၵဝ်ၶႂ်ႈၼေႃႈ ၵေႃႈမႃး မၼ်းၶုၵ်းၼႃႇ မႃးဝႃႈ ၵေႃႈလႆႈမႃးႁႃသင်ႇၼမ်ႉ တီႈထႃႈမႃး ၵေႃႈလႆႈမႃးလႅမ်ႈလဵဝ်ၵွႆး။ သင်မီးသွင်လႅမ်ႈ မႃးဝႃႈ ပဵၼ်လႅမ်ႈလႄႈ သင်မီးၵေႃႈမီးၼေႃႈ ၵေႃႈမီး ၵေႃႈမီးၼႃႇ ၵႂၢင်ႈလီဢႃႈ။ ၵေႃႈယဝ်ႉလႄႈ မၼ်းၵေႃႈမီးၼႃႇ မၼ်းမိၼ် မိၼ်ဝူတ်ႉလွင်ႈလူႉ ၼႆႉ ၸႂ်ႈ။ ဢဝ်ၶႃႈလႄႈ ဢေႃႈၶႃႈ လုၵ်ႈၸၢႆးၵဝ်ၵေႃႈ ပဵၼ်မၢဝ်ႇမႃး ပေႃးလဝ်ႈလုတ်းလုတ်း ပႃႈတႂ်ႈႁူဝ်မၢၵ်ႇၵေႃႈ မီးတီႈပႃးထူင်လူးဢိူဝ်ႈ။ လဵဝ်ၶႃႈၼႆႉ ၶဝ်ႈၶႃႈၼၼ်ႉ တူႉတူႉ။ တူႉတူႉ။ ပီႈၽူႈၸၼ်ႉလႆႈၼႃႇ။ ယွၼ်ႉပိူဝ်ႈမႂ်းၵိၼ်ၼိုင်ႈ ၵူႈဝၼ်းၵူႈဝၼ်းၼႃႇ မႂ်းဝႃႈ။ ၽၵ်းတီႈၸေႃႉ ပေႃးဢမ်ႇၵိၼ်ႁေဝၼ်းၼႆႉ မူင်ႈလႃႇႁႃႉၼႆႉ ၵိုတ်းတၢင်းထူင်ၼၼ်ႉ မႂ်းသဵင်ႈဢၼ်ၼႆႉ မႂ်းဝႃႈ။ မႂ်းၵိၼ်ၼိူဝ်ႉလိၵ်ႈၼႃႇ မႂ်းပီႈဢိူဝ်ႈ ၵေႃႈမႃးပီႈပီႈဢိူဝ်ႈၼႃႇ ၸိူင်ႉဢူႈသူမႂ်းဢိူဝ်ႈ။ မၼ်းပီႈပီႈမႄႈ ပီႈလၢႆလၢႆသႄႈ ပီႈပီႈ။ ၵေႃႈမႃး မႂ်းပီႈပီႈ ၸိူင်ႉဢူႈသူဢိူဝ်ႈ။ ဢဝ်ၵေႃႈမႃးပီႈပီႈမႄႈ ပေႃးၵိၼ်ၼၼ်ႉ ၽႅဝ်ၵိၼ်ၼမ်ႉၽိတ်ႉထူဝ်ႇၼဝ်ႈတမ်မၼ်း မၢၵ်ႇၶိူဝ်သူမ်ႈဢွင်ႇဢၼ်ႁႄႉ မၢၵ်ႇၶိူဝ်သူမ်ႈတမ်ဢၼ်ၼႆႉၵေႃႈ ၵွင်လႆႈဢၼ်ၵႃႈ ၼႆႉၼႆႉ ပေႃးၵေႃႈငိုၼ်းၵႃႈၵႃႈ ဢၼ်မႄႈၵႂႃႇဝႆႈၽြႃးမႃးဝႃႈ ဢၼ်ၼႆႉ ပီႈၼၢင်းဢဝ် တၢင်းသိူင်ႇတိူင်းမိူင်းဝၢၼ်ႈၵျွင်းမုၼ်တွၼ်ႈမႃးၼႆႉ ႁႂ်ႈမိူဝ်းသိုဝ်ႉတၢင်းၽယွင်းပႅင်ႇ ၶဝ်ႈမုၼ်းၶဝ်ႈပွင်းဢၼ်ၼႆႉၼႆႉ မိူဝ်းလူႇတီႈၽြႃးၵလႃးသင်ႇၶႃႇၼႆႉဝႃႈ လုၵ်ႈဢိူၺ်းၼႆႉ ပၢၼ်ၼၼ်ႉၵေႃႈ မၼ်းၵေႃႈ သေတၼႃႇၸိုၼ်ႈၸိူဝ်း မိူဝ်ႈပၢၼ်မႃး မၢင်မိုၼ်ႇပဵၼ် 1000 ၼႆဝႃႈၼႃႇ။ ၵွႆးပေႃးပီမႃးၵေႃႈ ၶိုၼ်းမႃးထႅင်ႈ။ ယဝ်ႉ ယဝ်ႉ သိုဝ်ႉၽယွင်းပႅင်ႇ ပဵၼ်ႁူဝ်မႄႈမႄႈယွၼ်းသူး ႁႂ်ႈၶႃႈၸဵပ်းလႆႈ ၽူဝ်မႂ်ႇဝႆးဝႆးၼႆၼႃႇ။ ႁႂ်ႈၵမ်ႉၶႂ်ႈလႆႈလုၵ်ႈဢိူၺ်း ၵဝ်ပေႃးထဝ်ႈဢႃႈ ႁူႉ ၼႆႉ ၵႃႈၶႂ်ႈလႆႈၼႆ မႂ်းမၼ်းဝႃႈ တႄႉၵဝ်ဢဝ် ၽူဝ်တႄႉၵဝ်ဢဝ်ဢူႈၼႆ မၼ်းၵမ်ႉၶႂ်ႈလႆႈႁင် မိူဝ်ႈလဵဝ်ၼႆႉ ၵဝ်တေၵႂႃႇၼွၼ်းၵၢၼ်ႇၼွၼ်းၵျွင်း ၵဝ်တေၵႂႃႇႁႃတၢင်းလီ ၵူၼ်းထဝ်ႈတၢၼ်ႇႁဝ်းၼႆႉ ပေႃးဢမ်ႇၵႂႃႇႁႃတၢင်းလႆႈ ၽီႁၼ်ၼေႃႈ မႂ်းႁူႉ မႂ်းထၢင်ႇပဵၼ်ႁိုဝ်။ ဢၼ်ၼႆႉ မႄႈၶႂ်ႈလၢတ်ႈၼႄလုၵ်ႈၸၢႆးၵဝ်ၼေႃႈ ၶီႈမွၵ်ႇၵေႃႈႁႂ်ႈမွၵ်ႇ ၶီႈမၢၵ်ႇၵေႃႈႁႂ်ႈမၢၵ်ႇ ယႃႇပေႁႂ်ႈလႆႈတၢၵ်ႇတၢၵ်ႇတိူၼ်းတိူၼ်း။ မႄႈၵေႃႈမီးၵေႃႉလဵဝ် ယူႇၵေႃႉလဵဝ်မႃး ၵေႃႈ ၵေႃႉလုၵ်ႈၸၢႆးၵဝ် ၵႂႃႇပႅတ်ႈႁႂ်ႈႁၢမ်းမီးမႄႈၵူၺ်းၼႆ ဢမ်ႇၸႂ်ႈဢမ်ႇဢုၼ်ႇလုၵ်ႈဢိူၺ်းၼႆ မႄႈၶႂ်ႈဝႃႈ လုၵ်ႈၸၢႆးၵဝ်ၵေႃႈ ယႃႇမႃးၵႃႈသူၼ် မႆႈဢမ်ႇပွမ်ဢမ်ႇၸိုၼ်း ပေႃးလုၵ်ႈၸၢႆးၵဝ်ဢမ်ႇပဵၼ်ၵူၼ်းဢမ်ႇယဝ်ႉၼႆ ဢၼ်မႄႈဝႆႉ ၸႄႈၸႃႉဝႆႉ တီႈမိူဝ်ႈလုၵ်ႈၵဝ်ၵေႃႉလဵၵ်ႉၼွႆႉ သွႆႈသေ ပႆႇယႂ်ႇမႃးၼၼ်ႉ ထိုင်လိူၼ်တေမႃးတႄႉ ႁႃးတေလႆႈ လုၵ်ႈၸၢႆးၵဝ်တေလႆႈႁဵတ်းပွႆးပၢင်ၶႅၵ်ႇ ဢဝ်ႁိုဝ်။ ၵူၺ်းၵႃႈ လုၵ်ႈၵေႃႉလဵၵ်ႉၵေႃႈမီးၼႃႇ။ ၵေႃႉလဵၵ်ႉၶႃႈ ဢၢႆၸၢႆး ႁူဝ်မႃး မႂ်းပေႃးပူၼ်ႉၵဝ်ၼႆ မႂ်းပေႃးလူႉ လူႉလူႉ။ လုၵ်ႈၵမ်ႈပႃႇယၢမ်ႈႁၼ်ၼႃႈၼႃႈ။ ႁႃး လုၵ်ႈၵမ်ႈပႃႇယၢမ်ႈႁၼ်ၼႃႈဝႃႈ မႄႈလဵဝ်ၶႃႈ။ ၸၢႆးဢိူၺ်း ဢမဵဝ်းတေဢဝ်ၵၼ် တေပဵၼ်ၽိူၼ်ႇပဵၼ်ယေး တေပဵၼ်ၽူဝ်ပဵၼ်မေးၵၼ်ၼႆလႄႈ လုၵ်ႈဢိူၺ်း ဢမ်ႇႁၼ်ၼႃႈၵေႃႈ ပေႃးမႄႈၸိုဝ်ႈၸၢပ်ႈဝႆႉ ၼႆလႄႈ တေလႆႈဢဝ်ၵႂၢမ်းမႄႈဝႃႈ ပေႃးလုၵ်ႈၸၢႆးႁၵ်ႉမႄႈၼႆၵေႃႈ တေလႆႈထွမ်ႇၵႂၢမ်းမႄႈ။ ပေႃးလုၵ်ႈၸၢႆးၵဝ်ႁၵ်ႉမႄႈ ယွၼ်ႉပိူဝ်ႈဝႃႈ လုၵ်ႈၸၢႆးၵဝ်မီးဢူႈ တေလႆႈထွမ်ႇၵႂၢမ်းမႄႈ ၵူႈၸိူဝ်ႉၵူႈမဵဝ်း။ ပေႃးမႄႈဝႃႈၵႂႃႇ ၵေႃႈတေလႆႈၵႂႃႇ၊ ပေႃးမႄႈဝႃႈၵိၼ် ၵေႃႈတေလႆႈၵိၼ်။ ၸႃႉ လုၵ်ႈၸၢႆးဢိူၺ်း။ ဢဝ်ၶႃႈမႄႈ။ ဢေႃႈၶႃႈ ဢၼ်မႄႈၵဝ်ၸိုဝ်ႈ ဢၼ်ၸႃႉဝႆႉ မိူဝ်ႈလုၵ်ႈၸၢႆးဢွၼ်ႇၵဝ်ပႆႇယႂ်ႇ တီႈမိူဝ်ႈဢူႈသူၵႂႃႇၶုတ်းတွၼ်ႇပႅတ်ႈယဝ်ႉၼႃႇ ဢေႃႈ မႄႈတေဝူၼ်ႉဝႃႈ ဢူႈသူၼႆႉ လပ်းတႃလိုမ်းမိူင်း လပ်းလႆငိုၼ်းလွႆၶမ်း ပဵၼ်ႁႃးမႄႈလုၵ်ႈသေလႄႈၼႆ ပေႃးလုၵ်ႈၸၢႆးၵဝ်ယႂ်ႇမႃး ၵႃႈသုင်မႃးယဝ်ႉၼႆ ပေႃးဢမ်ႇမီးတီႈဢုၼ်ႇၸႂ် ဢမ်ႇမီးၵူၼ်းတဵၵ်းၼမ်ႉ ႁုင်ၶဝ်ႈႁုင်ၽၵ်း ပေႃးမႄႈထဝ်ႈမႃးသေၼႆ မႄႈဢမ်ႇၸၢင်ႈၵႂႃႇ မႄႈဢမ်ႇၸၢင်ႈႁဵတ်းၼႆ တေမီးလုၵ်ႈၸၢႆးၵဝ်ၵေႃႉလဵဝ်ၵူၺ်းဢိူဝ်ႈမႄႈ။ ဢေႃႈၶႃႈ ဢၼ်ၼႆႉ လုၵ်ႈၸၢႆးဢမ်ႇၶႂ်ႈလႆႈၼႆၵေႃႈ တိုၵ်ႉၵႃႈတေလႆႈဢဝ်၊ လုၵ်ႈဢိူၺ်း ဢမ်ႇၶႂ်ႈပွင်ၼႆၵေႃႈ တေလႆႈယူႇႁူမ်ႈ ၵူမ်ႈၼႃႈတေႃႇလိၼ်မိူင်း လွင်ႈၽူဝ်လႄႈမေးၼႆႉ မၼ်းတေႁိုင်မႃးဝၼ်းၼႆႉ မေးတေယွႆႈသူးဝႆႉၸိူင်ႉၼႆ ဢိူဝ်ႈ လုၵ်ႈဢိူၺ်း လုၵ်ႈယႃႇပေတွပ်ႇပေထဵင်မႄႈ။ ၵူၺ်းၵႃႈ လုၵ်ႈၵဝ် ၵၢင်ၸႂ်လုၵ်ႈၵဝ် မီးၸိူင်ႉႁိုဝ်ၼႆၵေႃႈ လုၵ်ႈဢိူၺ်း လၢတ်ႈၼႄမႄႈ သၢင်ႈလၢင်းၼႄမႄႈ ႁႂ်ႈမႄႈလႄႈ ယႃႇပေလႆႈတုၵ်ႉ ယႃႇပေႁဵတ်းလႆႈယၢပ်ႇ ယႃႇပေလႆႈႁၢပ်ႇဢဝ် ၼႃႈႁိူၼ်းဢွၼ်ႇႁၢၼ် မႄႈလုၵ်ႈတူၺ်း ၵၢင်မၢၵ်ႇၵၢင်မီးႁႃႉၼႆႉ မီးပေႃးပဵၼ်ၼၼ်ၼႆ ပေႃးဝႃႈမႄႈႁဝ်း လပ်းတႃလိုမ်းမိူင်း လပ်းလႆႈငိုၼ်းလႆႈၶမ်း မိူၼ်ၸိူင်ႉဢူႈသူၼၼ်ႉ ၵူဝ်လုၵ်ႈၸၢႆးၵဝ် ၵူဝ်ၽဵတ်ႇဢိူဝ်ႈမႄႈ။ ၼင်ႇႁိုဝ် မႄႈတေမီးတၢင်းသဵဝ်ႈၸႂ် ၼင်ႇႁိုဝ်မႄႈ တေဢမ်ႇလႆႈၼႃႈတႃလူႉတီႈပိူၼ်ႈၼႆ လုၵ်ႈတေၶတ်းၸႂ်သေ ႁဵတ်းၸွမ်းၼင်ႇဢၼ်မႄႈသင်ႇသွၼ်ယူႇၶႃႈမႄႈ။ ႁဵတ်းၼၼ်ၼေႃႈမႄႈ။ ပေႃးလုၵ်ႈၸၢႆးၵဝ်ဝႃႈၸိူင်ႉၼႆၵေႃႈ မၢင်ပွၵ်ႈမႃးၼႆႉ မႄႈၼႆႉ ႁၵ်ႉလုၵ်ႈၸၢႆးၵဝ်ၼႆႉ ဢမ်ႇမီးတီႈတဵၵ်းတီႈၼိုင်ႈ ဢမဵဝ်းမႄႈလႄႈႁၵ်ႉလုၵ်ႈဢွၼ်ႇဝႃႈၼႆႉ တွၼ်ႈၼင်ႇလုၵ်ႈဢွၼ်ႇလဵၵ်ႉလဵၵ်ႉ ၼႆႉ မိူဝ်ႈလုၵ်ႈၵဝ်လဵၵ်ႉ ၵေႃႈဝႆႉၵႃႈလႂ်ၵေႃႈ ၵူဝ်ယူႇဢွၼ်ႇၶူပ်း ၵေႃႈတမ်းၵႃႈလႂ်ၵေႃႈ ၵူဝ်မူတ်းဢွၼ်ႇတွင် ၵူဝ်လုၵ်ႈၵဝ်ယွမ်ၼႆ မႄႈၵၢၼ်ႉလဵင်ႉၶဝ်ႈ မိူဝ်ႈပၢၼ်သထေး မိူဝ်ႈၼၼ်ႉ ႁႃႈဢူႈသူမီး လုၵ်ႈဢိူၺ်း မႄႈၼႆႉ ၵဵဝ်ႇၶဝ်ႈၼႂ်းသူပ်းဢၼ်ႁႄလႄႈ ၵႂႃႇၼမ်ႉၵေႃႈၵဵပ်း ၵဵဝ်ႇၵေႃႈၵႂႃႇတွၼ်ႈတႃႇတွၼ်ႈတၢင်း ပေႃးထိုင်မႃးၵႆႁိူၼ်းၼႆႉ မႃးထူမ်ႇၸွၵ်းၶဝ်ႈဢၼ်ၼႆႉလႄႈ ၸွၵ်းဢွမ်ႇၽႆးဢၼ်ၼႆႉ ပွၼ်ႈပၼ်လုၵ်ႈၵဝ် ဢိူဝ်ႈ လုၵ်ႈမႄႈ။ ဢၼ်မႄႈလႆႈလဵင်ႉလူလုၵ်ႈမႃး လုမ်းလႃးလုၵ်ႈမႃး ယၢပ်ႇၵၼ်မိူဝ်ႈဢၼ်ဝႃႈၼၼ်ႉ လုၵ်ႈၵေႃႈပွင်ႇၸႂ်ၶႃႈမႄႈဢိူၺ်း။ လဵဝ် ၸႂ်ႈဢိူဝ်ႈ ပေႃးၼၼ်ၵေႃႈ ပေႃးလုၵ်ႈၸၢႆးမီးတၢင်းပွင်ႇၸႂ်ၼိုင်ႈမီးၼႆၵေႃႈ မႄႈၵေႃႈယိၼ်းၸူမ်းၼမ်ႉတႃ ပေႃးၶႂ်ႈတူၵ်းဢႃႈလုၵ်ႈဢိူၺ်း။ တၢင်းမႄႈၵေႃႈၶုပ်ႉၸႂ်လႆႈ ပူႇသူၼႆႉၵေႃႈ လပ်းလွႆငိုၼ်းလွႆၶမ်း ၵႂႃႇပႅတ်ႈၶၢဝ်းတၢင်းႁိုင်ယၢဝ်း မႃးၵေႃႈမႃးၶုပ်ႉၸႂ်လႆႈၵေႃႈမႃးၶိုၼ်း ၼမ်ႉတႃပေႃးၶႂ်ႈတူၵ်းပဵၼ်ပွၵ်ႈပဵၼ်ပွၵ်ႈဢႃႈလုၵ်ႈဢိူၺ်း။ ၵူၺ်းၵႃႈ ဢၼ်မႄႈတေဢဝ် လုၵ်ႈၵဝ်ပဵၼ်ႁိူၼ်းပဵၼ်ယေး ပဵၼ်ပွႆးပၢင်ၶႅၵ်ႇၵူပ်ႉၵူႈၼႆႉ တႃႇၶႂ်ႈဢုသူလုၵ်ႈမႃးႁၼ်ႁႃႉလႃႇမႄႈဢိူၺ်း လုၵ်ႈဢိူၺ်း။ ပေႃးၼၼ် လုၵ်ႈတေၵႂႃႇၼႂ်းဝဵင်းၵႅပ်ႈၼႃႇ ပဵၼ်ၼႃႇ။ လုၵ်ႈတေၵႂႃႇၼႂ်းဝဵင်း လုၵ်ႈတေၵႂႃႇသိုဝ်ႉဢၼ်ၼၼ်ႉၼႃႇ။ လုၵ်ႈတေသိုဝ်ႉၽူၼ်းဢူဝ်ႇပူဝ်ႇ။ ႁႃႉ။ ၽူၼ်းဢူဝ်ႇပူဝ်ႇ။ ဢလူဝ်း ၽူၼ်းဢူဝ်ႇပူဝ်ႇ ၸၢႆးၵေႃႈ ပေႃးမီးဢဝ်လုၵ်ႈၼိုင်ႈ။ မၼ်းၸႅင်ႈၼႃႇမႄႈ မၼ်းပဵၼ်တၵ်ႉတၵ်ႉလႆႈ။ ၽူၼ်းဢူဝ်ႇပူဝ်ႇၼၼ်ႉၼႃႇ မၼ်းလႆႈတၵ်ႉတၵ်ႉလႆႈ။ ႁႃႉ။ မၼ်းလႆႈၵႃႈ။ ႁဵတ်းၼႆ ႁဵတ်းၼႆ ယၢင်ႇၼၼ် ႁဵတ်းၼၼ်ၼႃႇ။ ႁဵတ်းၼႆၶႃႈၼႃႇ။ ဝႆႉၼၼ်ၼႃႇ။ လဵဝ် ပေႃးလုၵ်ႈၸၢႆးၵဝ်ၵႂႃႇ ယၢင်ႇၼၼ်မႃးၼႃႇ။ ၽူၼ်းဢူဝ်ႇပူဝ်ႇၼႆႉ လုၵ်ႈယိင်းလုၵ်ႈၸၢႆးၵဝ်သိုဝ်ႉမႃး တူၺ်းလီလီဢဝ် ယႃႇပေၵႂႃႇဢဝ်ၺႃး ဢၼ်ပဵၼ်ၽူၼ်းၶဝ်ႈမုၼ်းတူင်ႇဢၼ်ၼၼ်ႉၼႃႇ။ ႁႃႉ။ ၽူၼ်းၶၢႆၵေႃႈမီးၶႃႈ။ ႁႃႉ။ ၽူၼ်းတႃႇၶၢႆ။ ၽူၼ်းတႃႇၶၢႆ။ ၸဝ်ႈၼၼ်ႉ တႃႇၶၢႆၼၼ်ႉၵေႃႈ လုၵ်ႈ ၵေႃႈၼၼ်ႉလႄႈၵႃႈၼႃႇ။ ယႃႇၼၼ်ႉမႃး ၸၢႆးဢိူၺ်း သိုဝ်ႉမႃးၼႆႉ ၵွႆးလိင်းႁေႃႈ။ လုၵ်ႈၵေႃႈ ၵဝ်ၶႂ်ႈၵိၼ်ၶဝ်ႈမုၼ်းၼႃႇ ထၢင်ႇၼႃႇ မႄႈဢမ်ႇၶႂ်ႈၵိၼ်ႁၢင်ႈၼႃႇ ၼႆၵေႃႈဢမ်ႇဝႃႈ။ မႄႈဢမ်ႇတွင်ႉမႆႈႁၢင်ႈႁႃႉ ၸၢႆးတေၵႂႃႇၼႂ်းဝဵင်းဢၼ်ၼႆႉၵေႃႈ ဢမ်ႇဝႃႈ။ ဢၼ်ၼႆႉ ၸၢႆးၵေႃႉလဵဝ်ၼေႃႈ ၶဝ်ႁၢဝ်တမ်လဵဝ်ၼေႃႈ တေပဵၼ်ဢယင်။ ၸၢႆးၵေႃႉလဵဝ်ဝႃႈယၢပ်ႇ လဵဝ်ၵႂႃႇ ပဵၼ်ၵေႃႈ ပေႃးဝႃႈမၼ်းၶဝ်ၵေႃႈ ၵႂႃႇႁၵ်ႉဢဝ်မိူၼ်ၸိူင်ႉၼင်ႇ ဢူႈၶဝ်မီးၼႆၵေႃႈ တူၺ်းထိုင်ဢဝ်မႃးတေႃႇပေႃးထဝ်ႈၶၢဝ်းယၢမ်းတေႃႇမိူဝ်ႈလဵဝ်ၼႆႉ။ ပေႃးၼၼ်လႄႈ ၵဝ်လႆႈမိူဝ်းယူႇၵႃႈႁိူၼ်းၵႃႈယေးယူႇ မၼ်းလႆႈမႃး ၶဝ်ႈမုၼ်းၵူပ်ႉႁူဝ်မေးႁေ ႁမ်ႉၶဝ်ႈမုၼ်း ယၢင်ႇၼႆႉ ဢၼ်မွႆႈမွႆႈဢၼ်ႁေ ဢၼ်မွႆႈမွႆႈ သွင်ၽၢၵ်ႇငူပ်ႉႁေ ၵဝ်ၵေႃႈလိုမ်းသင်ႇတႄႉၼႄႇ ၵဝ်ၶႂ်ႈၵိၼ်ဢႃႈ ၶႂ်ႈၵိၼ်ဢႃႈၼႃႇ ဢၼ်မွႆႈမွႆႈႁေ ဢၼ်သွင်ၽၢၵ်ႇငူပ်ႉၸုပ်ႈၵၼ်ၼႄႇ ႁႂ်ႈမီးလႅင်ၸွမ်းႁွင်ႈၵၢင်မၼ်းႁေၼႄႇ ဢၢႆႈၼႆႉ လႆႈသင်ႇဢိတ်းၼႄႇ ၵဝ်ၵေႃႈလိုမ်းလၢတ်ႈ ႁဝ်းၸၢင်ႈသိုဝ်ႉမႃး ၶဝ်ႈမုၼ်းလႃႇၼႆႉ သၢမ်လုၼ်ႈၼိုင်ႈ ၶဝ်ႈမုၼ်းလႃႇၵေႃႈ ႁဝ်းမၵ်ႉၵၼ်ၵၼ်လႆႈသင်ႇၼၼ်ႉၼႃႇ ၶႂ်ႈၵႂႃႇ ၶဝ်ႈမုၼ်းလႃႇၵေႃႈ ၵမ်းၵိၼ်ၼႃႇ ၶဝ်ႈမုၼ်းဢၼ်မွႆႈမွႆႈၵေႃႈ ၵမ်းၵိၼ်ၼႃႇ ၶႂ်ႈၵႂႃႇ မၼ်းမႃးၵေႃႈ လႆႈၶိုၼ်းသင်ႇမၼ်းၼႆႉၵေႃႈ သိုဝ်ႉမႃး ပႅၵ်ႉသီႇသွၵ်ႇၼႆႉ ပေႃးလႆႈမႃးပႅၵ်ႉသီႇသွၵ်ႇၵေႃႈ ပေႃးၵႂႃႇ ၶႂ်ႈပဵၼ်ၼႆၵေႃႈ ၶႂ်ႈမၼ်းၵႂႃႇၼႃႇ ၵဝ်ပွင်ႇၵဝ်ဝႃႈ ၵဝ်မေႃတင်းလွင်ႈတင်းလင်ၵေႃႈ ဢမ်ႇထူးႁင် ၵမ်းမႃး လုင်းၵျွင်းပႃႈၵျွင်း ဢမ်ႇတေဝႃႈ ၼၢႆးသူၺ်ႇၵျႃႇလူင် မၼ်းႁႅင်းၼၼ်ႉ မၼ်းလုၵ်ႈၸၢႆးမၼ်းၵေႃႈ မီးၵၼ် ၵုမ်ႇပွင်ႇၵုမ်ႇဝႃႈ ၵုမ်ႇပၼ်ႇဢွၵ်ႇႁႅင်းမၼ်း တိၵ်းတိၵ်း ၸႂ်ႈၸိူင်ႉၼႆ မၼ်းယွင်ႇဝႆႉယူႇၼႆ ပိူၼ်ႈတေဝႃႈၵဝ်ယွင်ႇ ၵမ်းၼႆႉ ပေႃးၵဝ်ယွင်ႇမႃး ၵမ်းၼႆႉ ၵဝ်ၵေႃႈဢမ်ႇတေမီးၵူၼ်းမႃးဢဝ်ၵဝ် ၶဝ်ၵေႃႈၼၢၼ်းငူင်းၼႃႇ ဢဝ်ၶူတ်ႉတွၼ်ႇၵေႃႈၼၢၼ်းမႃး ၶႂ်ႈယဝ်ႉၵႂႃႇ ပေႃးၵႂႃႇတီႈၼႆႈ တီႈၵေႃႈဢမ်ႇတေမီးယဝ်ႉ မၢင်ပွၵ်ႈမႃးၵေႃႈ ၶႂ်ႈၵိၼ်ႁဵတ်းၽဵင်ႇ တူၺ်း ၶိင်းၸွမ်လႅင်းၼႆႉ မၼ်းၵေႃႈပဵၼ်ပေႃႈမၢႆႈ ၽေးၼႃႇ မၼ်းၼႆႉ မၼ်းမိူၼ်ၵဝ်ၼႃႇ ၽေးမၼ်းၼႃႇ ၽေးၵဝ်လူး ၽေးမၼ်းၼႃႇ ဢၢႆႈၸွမ်လႅင်းၼႃႇ ၶိင်းပေႃႈမၢႆႈၸွမ်လႅင်းၼၼ်ႉၼႃႇ ၽေးမၼ်းလဵၵ်ႉႁႂ်ႈၽေးၵဝ်မူတ်းၼႃႇ ပဵၼ်ၼႆယူႇ သင်ႁၢႆႉၺႃးၵၼ်ၼႆ ထူၼ်ႈၼႆ ဢူဝ်ႈ ၽေးၸွမ်လႅင်းၼႆႉၵေႃႈ ထႅင်ႈပၼ်မၼ်း ပုတ်းယႂ်ႇပုတ်းလူင်ၵေႃႈ ၽေးမၼ်း။ ၽႄႉၵေႃႈမၼ်းၸၢင်ႈ ၽႄႉၵေႃႈမၼ်းၸၢင်ႈႁႂ်ႈ ပၼ်ႁႃၵႂႃႇၺႃးၵၼ်တူၺ်းၵႂႃႇ ၶီႈပေႃႈမၢႆႈၼႆႉ မၢႆႈတေႃႇမၢႆႈ ပိူၼ်ႈၼႃႇ တွမ်ၵၼ်ဝႃႈ ပေႃးဢမ်ႇႁွမ်လႆႈ တႄႉပဵၼ်ၽူဝ်မေးၵၼ်ၼႃႇ ၸုပ်ႉပၼ်ၼႆႉ သၢမ်ၵမ်း ၵႅမ်မၼ်းၵႂႃႇ။ မႄႈၼွင်ႉဢႃႈ မႄႈလုၵ်ႈ မႃးလႄႈလုၵ်ႈ မႃးယဝ်ႉ ႁူဝ်ၶူဝ်ႈၶႆႇၵူၺ်းၼေႃႈယဝ်ႉ။ ဢဝ်မႃးမႅၵ်ႈႁႂ်ႈလႃႈလုၵ်ႈ။ ဢႃႈ ဢူဝ်ႈ ၼႆႉၵေႃႈ ဢိတ်းၵေႃႈလုၵ်ႈ ဢွတ်းၵေႃႈလုၵ်ႈ တိၵ်းတိၵ်း။ ဢူဝ်ႈ ယႃႇၼႃႇ မိူဝ်းဝႆႉၼႂ်းႁိူၼ်းၵွၼ်ႇၼႃႇ။ ဢႃႈ ဢူဝ်ႈ ၼႆႉၵေႃႈ ၸႃႉ ဢူဝ်ႈ ၸႂ်ႉသိုဝ်ႉၶူဝ်း သိုဝ်ႉလဵင်း သိုဝ်ႉတၢင်းၵိၼ်တၢင်းယႅမ်ႉ ႁႃႉ ပေႃႈလုၵ်ႈၼႆလႃႈ။ ဢႃႈ သိုဝ်ႉ လုၵ်ႈယိင်းၵေႃႈ ၼၼ်ႉၼႃႇ ဝူၼ်ႉထိုင်ဢူႈ ဢၼ်ၼၼ်ႉၼႃႇ။ ဝႃႈသိုဝ်ႉမႃး ဢၼ်ၼၼ်ႉ ဢၼ်ၼႆႉ ဢၼ်ၼႆႉ ဢၼ်ၼၼ်ႉၼႆႉ ဝႃႈလုၵ်ႈယိင်းၵေႃႈ ၵၼ်ႉၶတ်းၸႂ် ၵၼ်ႉၵေႃႉၵၼ်ႉႁၢႆႉမႃးၼႆ ဢဝ်ၼိူဝ်ၵႃႈ လုၵ်ႈတမ်းပႆႇဢဝ်လူင်းမူတ်းဢၼ်ၼၼ်ႉ ဝႃႈဢမ်ႇၸႂ်ႈလုၵ်ႈလဵင်ႉ ဝႃႈဢဝ်မႃးၸွႆႈလုၵ်ႈၼႃႇမၼ်းၵူၺ်း။ ႁႄႉ ဝႃႈၼႃႇ ၽုတ်းဢွၵ်ႇမႃးလူး။ ဢႃႈ ဢူၺ်း ထၢမ်တီႈထၢမ်တေႃႇလူး ဝႃႈလႄႈၵေႃႈ မိူဝ်ႈလဵဝ်ၼႆႉ ပိူၼ်ႈဢၼ်လမ်ၽိုတ်ႉၽိုတ်ႉဢႃႈလႃႈ ဢူၺ်းႁူႉ။ ၶဝ်သႂ်ႇမႃးၼႂ်းၸွၵ်းဢႃႈ ပေႃးယႃႉပႅတ်ႈၸွၵ်းၼႃႇ ၽိုတ်ႉၽိုတ်ႉဢႃႈ။ တီႈႁိုဝ် ဢူၺ်းၵေႃႈ ပိူၼ်ႈသႂ်ႇၼႂ်းၸွၵ်းၼႆႉ တေႃႇမႃးလႆႈၽဵင်ႇမႃး ဢႃႈ ယႃႉၵေႃႈဢမ်ႇၸႂ်ႈ ဢူၺ်းၼႆႉၵေႃႈ ပေႃးပိူၼ်ႈၵႂႃႇ ဢူၺ်း ဢမ်ႇတူၺ်းလႃႈ ပေႃးႁဝ်းၵႂႃႇသိုဝ်ႉတၢင်းၶၢႆပိူၼ်ႈ ပိူၼ်ႈဝႃႈ မႃးသႂ်ႇထူင်ၸေႈလႄႈၼေႃႈ မႃးသႂ်ႇထူင်ၸေႈလႄႈ လၢၼ်ဢိူၺ်း ယိင်းဢိူၺ်း ၼႆလႃႈ ဢူၺ်းၵေႃႈ။ ၸႂ်ႈလုၵ်ႈဢိူၺ်း။ ၼၼ်ႉလႄႈ မိူဝ်ႈၼၼ်ႉလႄႈလုၵ်ႈ ၵေႃႈလႆႈလၢတ်ႈၼႄလုၵ်ႈၵဝ်ၼႃႇ ၶွင်ၵေႃႈ ၵႂၢမ်းၵေႃႈသူ ၸဵမ်မိူဝ်ႈလုၵ်ႈယိင်းၵဝ်ၵေႃႉလဵၵ်ႉ ပႆႇယႂ်ႇ ၵေႃႉမႂ်ႇပႆႇၵဝ်ႇ ပေႃႈမၼ်း ၼင်ႇႁိုဝ်လုၵ်ႈယိင်းၵဝ်ၵေႃႈတေလႆႈ မီးၼႃႈႁေႃတေႃႇႁိူၼ်း ပိူၼ်ႈဝႃႈ ၶႆႇငိုၼ်းလႄႈၶႆႇၶမ်းၼႆႉ ႁႂ်ႈၵိၼ်ၸူးၵၼ်ၼႃႇလုၵ်ႈဢိူၺ်း။ ႁဝ်းပဵၼ်သထေးၵူၼ်းမီးၼိုင်ႈၵေႃႉဢၼ်ဝႃႈၼႆႉ ယႃႇပေၵႂႃႇတူၺ်းဢၼ်ပိူၼ်ႈၽၢၼ် ႁဝ်းလူဝ်ႇလႆႈတူၺ်းဢၼ်ပိူၼ်ႈမီး ႁဝ်းၵေႃႈမီး ပေႃးဝႃႈႁဝ်းႁူမ်ႈၼႃႈႁိူၼ်းၵၼ်မႃး ၸင်ႇၶိုၼ်ႈယႂ်ႇလူးဢိူၺ်း လုၵ်ႈယိင်းၵဝ်။ ဢေႃႈၶႃႈ။ ႁႂ်ႈလုၵ်ႈယိင်းၵဝ် ပဵၼ်ၼႃႈႁိူၼ်းၼႃႈယေး ႁႂ်ႈပဵၼ်မႄႈၵူၼ်း ဢၼ်ဝႃႈၼၼ်ႉလူးဢိူၺ်း။ ၼၼ်ႉလႄႈ ပေႃးဝႃႈလုၵ်ႈယိင်းႁၵ်ႉပေႃႈၼႆ တေဢမ်ႇလႆႈလိူဝ်ၵႂၢမ်း ပေႃႈလႆႈၵႂႃႇ မၵ်းမၼ်ႈဝႆႉ လုၵ်ႈၼၢႆးသထေးသူၺ်ႇၵျႃႇ ၼၢႆးသူၺ်ႇၵျႃႇ ၼၢႆးမႄႈမၢႆႈတိၼ်သုင် လုၵ်ႈဢိူၺ်း။ ဢူဝ်ႈ ပဵၼ်ပေႃႈမၢႆႈတိၼ်သုင်ၼႆယဝ်ႉ။ ဢူႈမႄႈၼႃႇ ၸင်ႇႁိုဝ်လႃႇလုၵ်ႈ ဝႃႈလုၵ်ႈလႆႈၵၼ်ၵေႃႈပေႃးဝႃႈ။ ၶႂ်ႈဝႃႈၼႆ ဝၢင်းလုၵ်ႈၼႆႉ ၶႆႇငိုၼ်းၶႆႇၶမ်း ၵိၼ်ၸူးၵၼ်ၼႆၶႃႈၼႆၼေႃႈ။ ၶဝ်မီးၵႃႈလူး။ ဢူဝ်ႈ ၼႆၵေႃႈ ပိူၼ်ႈဢဝ်ၼမ်ႉယၢတ်ႇပၼ်ဢွၼ်ဝႃႈၵူၺ်းၶႃႈယူႇ။ ၼမ်ႉယၢတ်ႇတႄႉ ၵိၼ်လႆႈလုၵ်ႈဢိူၺ်း။ ယႃႇပေမေႃးၼမ် ၵမ်းၵႆႈၸႂ်လမ်မႃးႁူဝ် ၵႂႃႇ ပႆႁဵတ်းၶႂ်ႈၽၵ်းဢႃႈ မၼ်းပဵၼ်ၵႂၢမ်းၵဝ်။ ပေႃးၼၼ် တၢင်းမႄႈလႄႈ တၢင်းဝၢင်းႁွင်ႉလုၵ်ႈမႆႉၵေႃႈ ၵမ်းၼႆႉ လုၵ်ႈတေမိူဝ်းႁဵတ်းၶဝ်ႈႁဵတ်းၽၵ်း ဢၼ်မီးၼိူဝ်ၵၢင်ႉၵေႃႈ လုၵ်ႈတေမိူဝ်းတေႃႉလူင်းၶႃႈ ဢဝ်ပႆတၼ်းႁွင်ႉ ပႆတၼ်းလႆႈတေႃႉ ဢူၼ်ႈၼႆႉႁွင်ႉဢႃႈ။ ဢၢႆႈလုၵ်ႈလဵင်ႉႁႃႉၼၼ်ႉၼႃႇ ႁႂ်ႈလီဢွင်ႇလူင်းဢၢႆႈလုၵ်ႈ။ ႁဝ်းပဵၼ်မႄႈလဵင်ႉပိူၼ်ႈၼိုင်ႈၵေႃႉၼႆႉ ယႃႇၵႃႈၵႃႈဝႃႈဝႃႈ တေႃႇလုၵ်ႈႁဝ်း သင်ႁဝ်းပိူၼ်ႈဢၼ်ၼၼ်ႉ ဢဝ်လုၵ်ႈဝႆႉၼွၵ်ႈလႄႈ ၼႆ မေႃလၢတ်ႈမေႃသွၼ် ယႃႇႁႂ်ႈလႆႈႁႃလႆႈပိူၼ်ႈၼႃႇလုၵ်ႈၼႃႇ။ ဢေႃႈၶႃႈ လုၵ်ႈတေဢဝ်သူပ်းဢဝ်ၵႂၢမ်း ဝႃႈဝႆႉၶႃႈ။ ၶႃႈ ပေႃးၼၼ် လုၵ်ႈတေမိူဝ်းၶႃႈၼႃႈ၊ လုၵ်ႈတွင်ႉမႆႈၶဝ်ႈ လုၵ်ႈၵႂႃႇဝဵင်းမႃး တႄႇမိူဝ်ႈၵႆႈၼႆႉ လုၵ်ႈပႆႇလႆႈႁုင်ၶဝ်ႈၽၵ်းဝႃႈၼႆ ႁွင်ႉၼႃႈ။ ႁဵတ်းၵိၼ်ၼႃႈလုၵ်ႈ။ ဢေႃႈၶႃႈ ပေႃးၼၼ် လုၵ်ႈတေမိူဝ်းၶႃႈၼႃႈ။ မိူဝ်းၶႃႈ မိူဝ်း။ မိူဝ်းလႃႈ။ လုၵ်ႈယိင်းၵဝ်ၵေႃႈ ငၢႆႈငၢႆႈ။ ပေႃးၵေႃႈ ဢႅတ်ႇႁႂ်ႈၼႃႇ မၼ်းတေတွပ်ႇၸွပ်ႇႁႂ်ႈၼႃႇ မၼ်း။ ဝႃႈမႃးလႃႈၼၼ်ႉ ၵူႈပွၵ်ႈႁၢင်ႈၼႆႉၶႃႈၼႃႈ။ ႁဵတ်းဝႆႉ ႁဵတ်းဝႆႉ ဢူဝ်ႈ။ ၼၼ်ႉလႄႈ ဢူဝ်ႈ ပိူၼ်ႈၽၢင်လဵၵ်ႉႁၵ်ႉၵေႃႈလုၵ်ႈ ၼၼ်ႉလႄႈ ၼၢႆးသူၺ်ႇၵျႃႇ မႄႈမၢႆႈ ၶိင်းၸွမ်လႅင်း ၼၢႆးၽႄႈဝႃႈ ၶႃႈၼႃႈ ဢၢႆႈၽႄႈၼႆႉၵေႃႈ ၽႄႈၵေႃႈမႃး ပေႃးလုၵ်ႈၽႄႈတေႃႇၵၼ် ပေႃးဢူႈၼၼ်ႉ ၽႄႈဝႃႈ မိူင်းၽႄႈၼၼ်ႉၼေႃႈ။ ၶႂ်ႈဝႃႈၼႆႁူႉ ယႃႈၼႆႉၵေႃႈ ႁဵတ်းၼႆ ၼွင်ႉပေႃးႁုင်ၶဝ်ႈၽၵ်းလၢႆၵွၵ်းလၢႆၶႃၼႆႉၼႃႇ ၵေႃႈမႃး ဢူၺ်း တွင်ႉၵေႃႈမႆႈ ၵႂႃႇႁႃမွၵ်ႇ ၵႂႃႇႁႃငိုၼ်း ၵႂႃႇႁႃငိုၼ်းဝႃႈ ၸိူင်ႉၼႆ မၢင်ပွၵ်ႈၵေႃႈ တႃႇတေၶႂ်ႈဢၼ်ပိူၼ်ႈမီးငိုၼ်းမီးၶမ်းႁေ ၶေႃႈၵႃးၵႂႃႇဝဵင်းတႂ်ႈဝဵင်းၼိူဝ် ၶီႇလူတ်ႉဢီႈသင်ၼႆႉ ဢိတ်းထုၺ်းၼေႃႈ ၶႂ်ႈၶီႇၸိူင်ႉၼၼ်ၼႃႇ မၢင်ပွၵ်ႈမႃး ၸႂ်ႈဢေႃႈ ၸႂ်ႈ ၶႂ်ႈဝူၼ်ႉၼေႃႈ ယႃႇလႆႈတေဝႃႈ ႁိမ်းယုမ်ႉၶူပ်းၼႆ ၼွင်ႉၵဝ်ၵေႃႈ တွင်ႉမႆႈၶဝ်ႈၼႆၵေႃႈ မႆႈၼႄႇ ၸႂ်ႈၼႆၵေႃႈ ဢူၺ်း ၶႂ်ႈၵႂႃႇပွႆးၵေႃႈ ဢမ်ႇပႆႇလႆႈၵႂႃႇ။ ယိၼ်းလုၵ်ႈဢိူၺ်း သဵင်ပိူၼ်ႈၵႂႃႇပွႆး။ လဝ်ႈ ယူႇတီႈႁိူၼ်းႁဝ်းဢေႃႈ။ ၼွင်ႉယိင်းဢႃႈ ၼွင်ႉယိင်းဢိူၺ်း။ ဢႃႈ ပီႈမႃးဢေႃႈ။ ဢလႃး